ဢေႃႈၶႃႈ ယိၼ်းၸူမ်းတွၼ်ႈသွၼ်ၵူႈၶေႃႈ တီႈႁဵတ်းႁႂ်ႈႁဝ်းလႆႈမႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 10 ထႅင်ႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈၶဝ်ႈမႃးပၼ်ႁႅင်းၸႂ်လႄႈ မႃးပၼ်ႁူဝ်ၸႂ်လႄႈ မႃးတဵၵ်းတိတ်းတၢမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းထႅင်ႈယဝ်ႉၼႆၶႃႈၼေႃႈ။ ၸွမ်ၶမ်း ဢဝ်ၶေႃႈမုၼ်းလီလီ ၶေႃႈဝူၼ်ႉလီလီသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ် တႃႇ 21 ဝၼ်းၼႆၶႃႈၼေႃႈ။ ဢေႃႈၶႃႈ တႃႇ 21 ဝၼ်း ဝၼ်းမိူဝ်ႈၼႆႉၵေႃႈ ၶဝ်ႈသူႇဝၼ်းထီႉ 10 ယဝ်ႉၼႆၶႃႈၼေႃႈ။ ဢေႃႈၶႃႈ တေမီးသၢမ်ႁူဝ်ၶေႃႈၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ သၢမ်ႁူဝ်ၶေႃႈၼႆႉ တေမီးဢီႈသင်လၢႆလၢႆဢၼ်ဝႃႈၼၼ်ႉ ၵွၼ်ႇတီႈတေၵႂႃႇထွမ်ႇ ယွၼ်းႁႂ်ႈပီႈၼွင်ႉၶဝ် တဵၵ်းတိတ်းတၢမ်းလႄႈ တဵၵ်းသျႄး ယဝ်ႉၵေႃႈ တဵၵ်းၶွမ်ႇမႅၼ်ႉပၼ် ၶေႃႈၵႂၢမ်းႁၼ်ထိုင်လႆႈၼႆၶႃႈၼေႃႈ။ ဝႆႉဝႃႈပၼ်ႁႅင်းၸႂ်ၶႃႈယိင်းၼႆၶႃႈၼေႃႈ။ ၶႃႈယိင်းတေဢဝ်ၶေႃႈမုၼ်းလီလီသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇ ၼႂ်းတၢင်းၼႃႈၵူႈၶလိပ်ႉၵူႈၶလိပ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇၸွမ်းၵၼ်ၶႃႈဝႃႈ သၢမ်ႁူဝ်ၶေႃႈ ဝၼ်းမိူဝ်ႈၼႆႉ တီႈတေမႃးမွၵ်ႇလၢတ်ႈၼႄပီႈၼွင်ႉၶဝ် ဢၼ်ဝႃႈၼၼ်ႉ မီးဢီႈသင် ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ လွင်ႈလီလီ တီႈႁဝ်းယုမ်ႇယမ် ဢၼ်လီတေၸွမ်းမႃးတၢင်းလင်ၼႆၶႃႈၼေႃႈ။ ဢေႃႈၶႃႈ သၢမ်ႁူဝ်ၶေႃႈၼႆၶႃႈၼေႃႈ။ ႁူဝ်ၶေႃႈထီႉၼိုင်ႈၶႃႈ ယုမ်ႇယမ်ၼႂ်းလွင်ႈတၢင်းႁၵ်ႉၼႆၶႃႈၼေႃႈ။ ဢေႃႈၶႃႈ ၵႂၢမ်းထႆးၵေႃႈ เชื่อมั่นในความรัก ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသွင်ၶႃႈ เชื่อมั่นในตัวเอง ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသၢမ်ၶႃႈ เชื่อมั่นและศรัทธาในพลังจักรวาล ၼႆၶႃႈၼေႃႈ။ ဢေႃႈၶႃႈ ယုမ်ႇယမ်လႄႈ ၼပ်ႉထိုဝ် ၼႂ်းႁႅင်းၸၵ်ႉၵဝလႃႇ ၼႂ်းလူၵ်ႈၵမ်ႇၽႃႇ ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ပဵၼ်သင်လႄႈ ႁဝ်းတေလႆႈဝႃႈ လွင်ႈယုမ်ႇယမ် သၢမ်ႁူဝ်ၶေႃႈၼႆႉၼႆ ႁဝ်းတေလႆႈၽွၼ်းလီၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉၼိုင်ႈ ၶႃႈယိင်းတေမႃးတႅၵ်ႈတိုၵ်းၼႄ ယဝ်ႉၵေႃႈမႃး တေႃႇတႆႇၶႆႈၼႄ ဢိတ်းဢွၼ်ႇဢွတ်းၼႆၶႃႈၼေႃႈ။ ဢေႃႈၶႃႈ เชื่อมั่นในความรัก ဢၼ်ဝႃႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းမီးၵေႃႉႁၵ်ႉႁႃႉ ဢမ်ႇၼၼ်ၵေႃႈ ႁဝ်းမီးၼႃႈႁိူၼ်းႁႃႉၼႆၶႃႈၼေႃႈ။ ပေႃးဝႃႈ ႁဝ်းယုမ်ႇယမ် ၼႂ်းလွင်ႈတၢင်းႁၵ်ႉ ႁဝ်းယုမ်ႇယမ်ဝႃႈ ၶဝ်ႁၵ်ႉႁဝ်းလႄႈ ႁဝ်းႁၵ်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းႁၵ်ႉဢၼ်ၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းမီးလွင်ႈတၢင်းႁၵ်ႉတေႃႇၵၼ် ယိုၼ်းယၢဝ်းၶၢဝ်းႁိုင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယုမ်ႇယမ်ၼႂ်းလွင်ႈတၢင်းႁၵ်ႉ ဢမ်ႇဝႃႈလွင်ႈတၢင်းႁၵ်ႉၼႂ်းၼႃႈႁိူၼ်း လွင်ႈတၢင်းႁၵ်ႉၵေႃႉႁၵ်ႉၵေႃႉပႅင်းၵူၺ်းၼႆၶႃႈၼေႃႈ။ ၼႂ်းလွင်ႈတၢင်းႁၵ်ႉၼႃႈၵၢၼ်ၼႃႈငၢၼ်းႁဝ်း ဢမ်ႇဝႃႈ ႁဝ်းတေပၼ်ၶေႃႈဝူၼ်ႉပိူၼ်ႈ ဢီႈသင် ပေႃးဝႃႈႁဝ်းႁၵ်ႉၼႆၶႃႈၼေႃႈ။ ႁဝ်းၵေႃႈတေၵႂႃႇလဵပ်ႈႁဵၼ်းသေ ႁဝ်းလႆႈမႃးယဝ်ႉ ႁဝ်းၵေႃႈၶိုၼ်းမႃးမႅင်ႇပၼ်ပၼ်ပိူၼ်ႈ ယွၼ်ႉပိူဝ်ႈဝႃႈ ႁဝ်းႁၵ်ႉၼႂ်းၵၢၼ်လဵပ်ႈႁဵၼ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းႁၵ်ႉ ၼႂ်းၵၢၼ်ႁွင်ႉၵႂၢမ်း ၽူႈႁွင်ႉၵႂၢမ်းၶဝ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶဝ်လႆႈၸႂ် ၶဝ်ႁၵ်ႉၼႂ်းၵၢၼ် တီႈ လွင်ႈမူၼ်ႈ လွင်ႈၵျေႃႇ လွင်ႈသိူဝ်း လွင်ႈႁွင်ႉၵႂၢမ်းပၼ်ပိူၼ်ႈထွမ်ႇယဝ်ႉ ပိူၼ်ႈထွမ်ႇယဝ်ႉ တေမီးတၢင်းသိူဝ်းၸႂ်လႄႈ လွင်ႈၵျေႃႇၸႂ် ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ယုမ်ႇယမ်ၼႂ်းလွင်ႈတၢင်းႁၵ်ႉ ဢၼ်ၼႆႉသေ ႁၵ်ႉၶေႃႈၵႂၢမ်း ၼမ်ႉၵႂၢမ်းသေယဝ်ႉၵေႃႈ ႁတ်းႁွင်ႉဢွၵ်ႇမႃး ႁတ်း ပဵၼ်ၽဵင်းၵႂၢမ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ ႁဝ်းႁဵတ်းၵၢၼ်ၶၢႆၶွင်ဢွၼ်ႊလၢႆႊၵေႃႈ မိူၼ်ၵၼ်ၶႃႈ။ သင်ဝႃႈ ႁဝ်းႁၵ်ႉၼႂ်းၵၢၼ်ပဵၼ်မႄႈၵႃႉ ႁၵ်ႉၼႂ်းၵၢၼ်ပဵၼ်မွၵ်ႇလၢတ်ႈၼႄပိူၼ်ႈ ႁဝ်းမီးသိၼ်ၶႃႉဢၼ်လႂ်လီၼႆၶႃႈၼေႃႈ ႁဝ်းလၢတ်ႈၼႄပိူၼ်ႈ ယွၼ်ႉပိူဝ်ႈဝႃႈ ႁဝ်းၵိၼ်ယဝ်ႉမၼ်းလီ ႁဝ်းၸႂ်ႉယဝ်ႉမၼ်းၶႅမ်ႉ ႁဝ်းလူင်ႁၵ်ႉမၼ်း ႁဝ်းၵျိူၵ်ႈမၼ်း ႁဝ်းႁၵ်ႉမၼ်း ႁဝ်းၸင်ႇၶိုၼ်းမွၵ်ႇတေႃႇ ႁဝ်းၸင်ႇၶိုၼ်း ၶၢႆတေႃႇၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်ပဵၼ်မႄႈၵႃႉဢွၼ်ႊလၢႆႊၵေႃႈယဝ်ႉ ၵၢၼ်ပဵၼ်မႄႈၵႃႉ ၶၢႆတၢင်းၼွၵ်ႈၵေႃႈၶႃႈယဝ်ႉ ပေႃးဝႃႈဢမ်ႇႁၵ်ႉသေ လႃႈလီႈႁဵတ်းႁတ်းၵႂႃႇႁဵတ်းၼၼ် ႁဵတ်းပူၼ်ႉဝူတ်ႈပူၼ်ႉပၢတ်ႈၵႂႃႇႁဵတ်းၸိူင်ႉၼၼ် မၼ်းတေဢမ်ႇႁဵတ်းယိုၼ်းယၢဝ်းလႆႈၼႆၶႃႈၼေႃႈ။ သင်ဝႃႈႁဝ်းႁၵ်ႉၼႂ်းၵၢၼ်တီႈဢၼ်ႁဝ်းႁဵတ်းၼၼ်ႉ မၼ်းတေႁဵတ်းယိုၼ်းယၢဝ်းၵႂႃႇလႆႈၼႆၶႃႈၼေႃႈ။ မၼ်းတေႁဵတ်းၵႂႃႇႁိုင်ႁိုင်လႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယုမ်ႇယမ်ၼႂ်းလွင်ႈတၢင်းႁၵ်ႉသေ လႄႈၵေႃႈႁဵတ်းၼႂ်းလွင်ႈဢၼ်ႁဝ်းႁၵ်ႉ ဢၼ်ႁဝ်းၵျိူၵ်ႈသေ ယဝ်ႉၵေႃႈႁဝ်းႁဵတ်းၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈယိၼ်းယုမ်ႇယမ်ၸိူင်ႉၼႆသေလႄႈ မႃးတေႃႇတႆႇၶႆႈၼႄပီႈၼွင်ႉၶဝ် တွင်းမၼ်းမႅၼ်ႈႁႃႉ ဢမ်ႇမႅၼ်ႈႁႃႉၼႆၵေႃႈ ပၼ်တၢင်းႁၼ်ထိုင်လႆႈတီႈတႂ်ႈၶွမ်းမႅၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁူဝ်ၶေႃႈထီႉၼိုင်ႈၼႆၶႃႈၼေႃႈ။ ႁူဝ်ၶေႃႈထီႉသွင်ၶႃႈ เชื่อมั่นในตัวเอง ၼႆၶႃႈၼေႃႈ။ ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၼႆႉၵေႃႈမိူၼ်ၵၼ်ၵူၺ်းၶႃႈ မၼ်းၵႂႃႇသၢႆလဵဝ်ၵၼ်ၵူၺ်းၶႃႈ။ ဢမ်ႇဝႃႈလွင်ႈတၢင်းႁၵ်ႉ ဢမ်ႇဝႃႈလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ သင်ၸိူင်ႉဝႃႈႁဝ်းယုမ်ႇယမ်တူဝ်ၸဝ်ႈၵဝ်ႇ เชื่อมั่น တူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇႁဵတ်းလႆႈ တူဝ်ၸဝ်ႈၵဝ်ႇ ၵျႃႉၶႅၼ်ႇၼႆၶႃႈၼေႃႈ။ ဢေႃႈၶႃႈ တူဝ်ၸဝ်ႈၵဝ်ႇၼႆႉ ႁဵတ်းလႆႈၵူႈမဵဝ်းၼႆၶႃႈၼေႃႈ။ ႁဝ်းၵေႃႈလိူၵ်ႈႁဵတ်းလွင်ႈလီလီ လွင်ႈႁဵတ်းဢၼ်မၼ်းတေႁဵတ်းႁႂ်ႈႁဝ်းၶိုၼ်ႈယႂ်ႇ မၼ်းတေႁဵတ်းႁႂ်ႈၼႃႈႁိူၼ်းႁဝ်း မၢၵ်ႈမီးလီပဵၼ် ယဝ်ႉၵေႃႈ တေႁဵတ်းႁႂ်ႈႁဝ်းမီးငိုၼ်းမီးၶမ်းၼႆၶႃႈၼေႃႈ။ ဢေႃႈၶႃႈ ၼၼ်ႉၵေႃႈ ယုမ်ႇယမ်ၼႂ်းလွင်ႈတူဝ်ၸဝ်ႈၵဝ်ႇသေ ႁဵတ်းၵႂႃႇၼႆႉ မၼ်းတိုၼ်းၶိုၼ်ႈယႂ်ႇလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇဝႃႈႁဝ်းႁဵတ်းလွင်ႈသင်ၵေႃႈၶႂ်ႈယဝ်ႉ ဢမ်ႇဝႃႈႁဝ်းတေလၢတ်ႈၵႂၢမ်းႁႃႉ ဢမ်ႇဝႃႈႁဝ်းတေႁွင်ႉၵႂၢမ်းႁႃႉ ဢမ်ႇဝႃႈႁဝ်းတေမွၵ်ႇလၢတ်ႈၼႄပိူၼ်ႈႁႃႉၼႆ ဢမ်ႇဝႃႈႁဝ်းတေ ၶၢႆသိၼ်ၶႃႉ ၶၢႆၶူဝ်းၶၢႆၶွင်ဢီႈသင်ၵေႃႈၵႃႈယဝ်ႉ ပေႃးဝႃႈႁဝ်းယုမ်ႇယမ်ၼႂ်းတူဝ်မၼ်း ယုမ်ႇယမ်ၼႂ်းတူဝ်သိၼ်ၶႃႉႁဝ်း ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇႁဝ်း မၼ်ႈၸႂ်ၼႂ်းတူဝ်ၸဝ်ႈၵဝ်ႇႁဝ်း ႁဝ်းႁဵတ်းယဝ်ႉမၼ်းလီ ႁဝ်းၵိၼ်ယဝ်ႉမၼ်းၶႅမ်ႉၼႆ မၼ်းတိုၼ်းတေလႆႈလွင်ႈလႆႈတၢင်း မၼ်းတိုၼ်းတေလႆႈၽွၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ เชื่อมั่นในตัวเอง ယုမ်ႇယမ်ၼႂ်းတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢၼ်တီႈၶႃႈယိင်းမႃးလၢတ်ႈၼႄပီႈၼွင်ႉၶဝ် မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼႆႉၵေႃႈ ယွၼ်ႉပိူဝ်ႈဝႃႈၶႃႈယိင်းယုမ်ႇယမ်တူဝ်ၸဝ်ႈၵဝ်ႇဝႃႈ ၶႃႈယိင်းမႃးမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶဝ်ယဝ်ႉ ယုမ်ႇယမ်ဝႃႈပီႈၼွင်ႉၶဝ်တိုၼ်းတေလႆႈႁႅင်းၸႂ်ယူႇ ဢမ်ႇၼမ်ၵေႃႈၵႄႇၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈၶႃႈယိင်းယုမ်ႇယမ်တူဝ်ၸဝ်ႈၵဝ်ႇသေယဝ်ႉလႄႈ ၸင်ႇႁတ်းဢွၵ်ႇမႃးမွၵ်ႇမႃးလၢတ်ႈ ၸင်ႇႁတ်းဢွၵ်ႇမႃးယူႇၼႃႈၵွင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈယုမ်ႇယမ်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁူဝ်ၶေႃႈထီႉသွင်ၶႃႈၼေႃႈ။ ႁူဝ်ၶေႃႈထီႉသၢမ်ၶႃႈ ၼႆႉၵေႃႈ เชื่อมั่นและศรัทธาในพลังจักรวาล ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ၼႂ်းဢဵၼ်ႁႅင်းသမ်ႇၽဝ ၼႂ်း ၽလင်းၸၵ်ႉၵဝလႃႇ ၽလင်းၸၵ်ႉၵဝၢၼ်း မိူၼ်ၸိူင်ႉၼင်ႇ သိင်ႇတီႈႁဝ်းဢမ်ႇလႃႇဢမ်ႇႁၼ်ၵေႃႈ ဢမ်ႇၸႂ်ႈဝႃႈဢမ်ႇမီးၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈႁဝ်းယုမ်ႇယမ် မိူၼ်ၸိူင်ႉၼင်ႇ ႁဝ်းထူဝ်းထီႇၶႃႈၼေႃႈ ႁဝ်းထူဝ်းထီႇၶႃႈၼေႃႈ ႁဝ်းယုမ်ႇယမ်ဝႃႈႁဝ်းတေပွၵ်ႈ ယဝ်ႉၵေႃႈႁဝ်းယုမ်ႇယမ်ဝႃႈႁဝ်းတေလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈႁဝ်းယုမ်ႇယမ် တၢင်းယုမ်ႇယမ်လႄႈ ၼႆႁဝ်းၵေႃႈသိုဝ်ႉၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပဵၼ်ၽလင်းၶွင်ၼႂ်းတူဝ်ၼႂ်းၸႂ်ႁဝ်း ၽလင်းၶွင်ၸၵ်ႉၵဝလႃႇ ၽလင်းၸၵ်ႉၵဝၢၼ်း ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇႁဝ်းတေၵႂႃႇပူႇၸေႃႇ ဢီႈသင်သေဢမ်ႇဝႃႈ တီႈႁဝ်းၵႂႃႇပူႇၸေႃႇၼၼ်ႉၶႃႈၼႃႇ ယွၼ်ႉပိူဝ်ႈဝႃႈႁဝ်းယုမ်ႇယမ်သေလႄႈ ပေႃးႁဝ်းပူႇၸေႃႇမႃးယဝ်ႉ မၼ်းပၼ်ၽွၼ်းလီႁဝ်း မိူၼ်ၸိူင်ႉၼင်ႇ ယုၵ်ႉတူဝ်ယၢင်ႇ မိူဝ်ႈလဵဝ်ၼႆႉ ၸိူဝ်ႉႁိူၼ်းသွင်ႁၢင်ၶႃႈၼေႃႈ။ ဢၼ်ၼႆႉပီႈၼွင်ႉၶဝ်ၵေႃႈ လႆႈၸႂ်ပူႇၸေႃႇသေယဝ်ႉၵေႃႈ ပူႇၸေႃႇၵႂႃႇ ယဝ်ႉၵေႃႈမီးလွင်ႈယုမ်ႇယမ်ဝႃႈ မၼ်းပၼ်ဢၶႄႇမႅတ်ႉတႃႇလႄႈ မၼ်းပၼ်ႁႂ်ႈႁဝ်း မီးသုၼ်ႇမီးလၢပ်ႈ ၵႃႉဢွင်ႇၶၢႆမၢၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈယွၼ်ႉပိူဝ်ႈလွင်ႈယုမ်ႇယမ် လွင်ႈเชื่อมั่น လွင်ႈသတ်ႉထႃးၶွင်ၼႂ်းတူဝ်ၼႂ်းၸႂ်ႁဝ်း ဝႃႈသိင်ႇၼႆႉမၼ်းမီးတႄႉ မၼ်းပၼ်ႁဝ်းတႄႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လွင်ႈယုမ်ႇယမ်လႄႈလွင်ႈသတ်ႉထႃးဢၼ်ဝႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁူဝ်ၶေႃႈၶေႃႈမုၼ်းလီလီ တႃႇသၢမ်ႁူဝ်ၶေႃႈၼႂ်းဝၼ်းမိူဝ်ႈၼႆႉ တီႈၶႃႈယိင်းမႃးမွၵ်ႇလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ လွင်ႈယုမ်ႇယမ် လွင်ႈသတ်ႉထႃးဢၼ်ဝႃႈၼၼ်ႉ သင်ၸိူင်ႉဝႃႈ လွင်ႈၵႂႃႇပူႇၸေႃႇပူႇၸႃႇ ဢီႈသင်သေဢမ်ႇဝႃႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းယုမ်ႇ မၼ်းၵေႃႈယမ် ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးဝႃႈဢမ်ႇယုမ်ႇ မၼ်းၵေႃႈဢမ်ႇယမ်ၼႆၶႃႈၼေႃႈ။ ဢေႃႈၶႃႈ ၽလင်းၸၵ်ႉၵဝၢၼ်း ဢၼ်ဝႃႈၼၼ်ႉၶႃႈၼႃႇ ဢၼ်ၼႆႉၵေႃႈ သင်ၸိူင်ႉဝႃႈႁဝ်းယုမ်ႇယမ် ၽလင်းၵူတ်ႇလႅင်း ดึงดูด ဢၼ်ဝႃႈၼၼ်ႉၶႃႈၼေႃႈ။ သင်ၸိူင်ႉဝႃႈႁဝ်းယုမ်ႇယမ် ႁဝ်းႁဵၼ်းႁူႉမၼ်းၼႆ မၼ်းမီးၽွၼ်းလီလႄႈ မၼ်းလႆႈၽွၼ်းလီတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶေႃႈမုၼ်းလီလီ ၶေႃႈဝူၼ်ႉလီလီ တီႈၶႃႈယိင်းမႃးမွၵ်ႇမႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈၶလိပ်ႉၼႆႉမီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၼႆ ယွၼ်းႁႂ်ႈပီႈၼွင်ႉၶဝ်တဵၵ်းသျႄးၵႂႃႇပၼ်ဢူၺ်းၵေႃႉၼမ်ၼမ်ၼႆၶႃႈၼေႃႈ။ ၼင်ႇႁိုဝ်ၶႃႈယိင်းတေႁႃၶေႃႈမုၼ်းလီလီသေယဝ်ႉလႄႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ထႅင်ႈ မႃးမွၵ်ႇလၢတ်ႈပၼ်ပီႈၼွင်ႉၶဝ်ထႅင်ႈ ၼႂ်းၶလိပ်ႉတၢင်းၼႃႈ တေႃႇတေႃႇပႆၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ တေယွၼ်းလူင်းၶလိပ်ႉၵႃႈၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မွၼ်းမွၼ်းၶႃႈၼႃႈ။